မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်း သိုၵ်းသိူဝ် ဢၼ်ၵိူတ်ႇၶိုၼ်ႈၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးတပ်ႉသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ တီႈဝဵင်းလူင်ၵျွၵ်ႉမႄးထႅင်ႈ။ ဝၼ်းမိူဝ်ႈၼႆႉၵူၺ်း မႃးပွႆႇၵႂႃႇသွင်ပွၵ်ႈယဝ်ႉၼႆၶႃႈၼေႃႈ။ မိူဝ်ႈၶၢဝ်းယၢမ်း 2 မူင်းၶိုင်ႈ မိူဝ်ႈၵၢင်ဝၼ်းၵေႃႈ မႃးပွႆႇၵႂႃႇၵမ်းၼိုင်ႈ။ ယဝ်ႉၵေႃႈ တိူဝ်ႉသႂ်ႇၵျွင်းမုၼ်ၸဝ်ႈ ၵျွင်းတႆးႁဝ်းၶႃႈ ၵျွင်းၵမ်ႇပေႃးၸႃႇ ဝဵင်းၵျွၵ်ႉမႄး ပွၵ်ႈၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၵျွင်းၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်။ ၵမ်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ငိၼ်းဝႃႈ မီးလွင်ႈလူႉတၢႆမၢတ်ႇၸဵပ်း မၢင်သုၼ်ႇၼႆၶႃႈၼေႃႈ။ သိုၵ်း ဝၢႆးသေ ပွႆႇၵႂႃႇ မိူဝ်ႈမွၵ်ႈ 2 မူင်းၶိုင်ႈယဝ်ႉၼၼ်ႉၼႆ မိူဝ်ႈၶၢဝ်းယၢမ်း 8 မူင်း ၵၢင်ၶမ်ႈ ၶမ်ႈၼႆႉၵေႃႈ ငိၼ်းဝႃႈ မႃးပွႆႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ သိုၵ်းမၢၼ်ႈၼၼ်ႉ တၢင်းၼိုင်ႈၼႆႉ ဢုပ်ႇလွင်ႈငမ်းယဵၼ်၊ ထႅင်ႈတၢင်းၼိုင်ႈၼႆႉ မိပ်ႇႁႅင်းသိုၵ်းတၢင်းၵၢင်ႁၢဝ် တွၼ်ႈတႃႇ ၸၢဝ်းၶိူဝ်းၶဝ် ပေႃးတေၶဝ်ႈမႃး ဢုပ်ႇလွင်ႈငမ်းယဵၼ် ၸွမ်းသိုၵ်းမၢၼ်ႈလႄႈ ႁဵတ်းသၢင်ႈႁၢင်ႈပွင် ၼႂ်းၵၢၼ်လိူၵ်ႈတင်ႈ ၸွမ်းသိုၵ်းမၢၼ်ႈ။ သိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၼႂ်းပီ 2025 လိူၼ်ထူၼ်ႈ 12 တေမီးပၢင်လိူၵ်ႈတင်ႈႁႂ်ႈလႆႈၼႆ။ တၢင်းၼိုင်ႈၼႆႉ ႁွင်ႉႁႃၸၢဝ်းၶိူဝ်း မိူၼ်ၸိူင်ႉၼင်ႇ ၸုမ်းယႂ်ႇမၼ်း ပႃႇတီႇမႂ်ႇသုင်ၸိုင်ႈတႆးၶဝ် တင်း UWSA ၶဝ် ယဝ်ႉၵေႃႈ မိူင်းလႃးၶဝ် ႁွင်ႉၵႂႃႇဢုပ်ႇ တွၼ်ႈတႃႇသၢမ်ၸုမ်းၼႆႉ ယႃႇပေၵဵဝ်ႇၶွင်ႈ ၵၢၼ်သိုၵ်းပၢင်တိုၵ်း ဢၼ်တီႈ TNLA ၶဝ် PDF ၶဝ်တိုၵ်းယူႇၼႆ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ႁွင်ႉၸုမ်းလူင်းလၢႆးမိုဝ်း NCA ၸိူဝ်းၼႆႉ ၵႂႃႇဢုပ်ႇဢူဝ်းၵၼ်ထႅင်ႈ တွၼ်ႈတႃႇတေၸတ်းပၢင်လိူၵ်ႈတင်ႈႁႂ်ႈလႆႈလူၺ်ႈ ၸုမ်းယိပ်းၵွင်ႈၵၢင်ႇ ၸိူဝ်းလူင်းလၢႆးမိုဝ်း NCA ၸိူဝ်းၼႆႉၵေႃႈ ယႃႇပေယုင်ႈၸွမ်း ပၢင်တိုၵ်းၵၢၼ်သိုၵ်း ဢၼ်ၵိူတ်ႇၶိုၼ်ႈယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ ဢၼ်ၼႆႉၵေႃႈ သိုၵ်းမၢၼ်ႈဝၢင်းၽႅၼ်ဝႆႉ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈဢဝ်သိုၵ်း PNO ပဢူဝ်း ထူဝ်းႁႅင်းသိုၵ်း ၶိုၼ်ႈမႃးတၢင်း ၽၢႆၶုၼ် တၢင်းမိူင်းပၢႆး တွၼ်ႈတႃႇတေမႃးတိုၵ်းသိုၵ်း ယၢင်းလႅင်လႄႈ PDF ဢၼ်ၶိုၼ်ႈမႃးတၢင်းမိူင်းတႆးပွတ်းၸၢၼ်း။ ၵမ်းၼႆႉ ၽၢႆႇပဢူဝ်း PNO ၶဝ် ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ ၼႂ်းပိုၼ်ႉတီႈ ၸိူဝ်းဢၼ်ပဵၼ်ပၢင်တိုၵ်းၼၼ်ႉဝႃႈ ပေႃးဝႃႈၵူၼ်းမိူင်း ၼႂ်းပိုၼ်ႉတီႈ တိုၵ်ႉသိုပ်ႇပၼ်ႁႅင်း ၸုမ်းယိပ်းၵွင်ႈၵၢင်ႇ PDF လႄႈတင်း ယၢင်းလႅင်ၶဝ်ယူႇ ပေႃးၼႆ သိုၵ်းပဢူဝ်း တေဢဝ်ၾႆးၽဝ်ပႅတ်ႈ ဝၢၼ်ႈႁိူၼ်းၵူၼ်းမိူင်း ၼႂ်းပိုၼ်ႉတီႈပဵၼ်ပၢင်တိုၵ်းၼႆ။ ဢၼ်ၼႆႉ သိုၵ်းပဢူဝ်းၵေႃႈ ႁဵတ်းမႃးလၢႆပွၵ်ႈယဝ်ႉၶႃႈ။ တင်းသီႇသႅင်ႇ တင်းႁူဝ်ပူင်း ၸိူဝ်းၼႆႉ သိုၵ်းပဢူဝ်းလႄႈ သိုၵ်းမၢၼ်ႈ ဢဝ်ၾႆးၽဝ်ဝၢၼ်ႈ။ ဢၼ်ၼႆႉ လွၵ်းလၢႆးႁဵတ်းသၢင်ႈၶဝ်ၼႆႉ မၼ်းၶႂ်ႈၵႂႃႇၼႅဝ်းတၢင်း သိုၵ်းမၢၼ်ႈ ပိဝ်ႇၸေႃးထီး ဢၼ်တိုၵ်းသိုၵ်း PDF ၶဝ် တင်းတိူင်းၸႄႈၵႅင်းၶႃႈၼေႃႈ။ တင်းတိူင်းၸႄႈၵႅင်းၼႆႉ ပဵၵ်ႉသမ်ႉဝႃႈ PDF ၶဝ် ယိုတ်းလႆႈပဵၼ်သုၼ်ႇယႂ်ႇၼႆသေတႃႉၵေႃႈ ၵူၺ်းၵႃႈ ဝၢၼ်ႈႁိူၼ်းၵူၼ်းမိူင်းၼၼ်ႉ ထုၵ်ႇသိုၵ်း ပိဝ်ႇၸေႃးထီး သိုၵ်းမၢၼ်ႈၶဝ် ၾႆးၽဝ်ၵႂႃႇပႅတ်ႈ တင်းၼမ်တင်းလၢႆ။ ဢၼ်ၼႆႉၵေႃႈ တေႃႈၼင်ႇၼင်ႇၵဝ်ႇ တင်းသီႇသႅင်ႇ တင်းႁူဝ်ပူင်းၼႆႉၵေႃႈ သိုၵ်းပဢူဝ်း PNO ၼႆႉ ဢဝ်ၾႆးၽဝ်ပႅတ်ႈ ၵူၼ်းဝၢၼ်ႈၵူၼ်းမိူင်းသေဢမ်ႇၵႃး ၽဝ်ပႅတ်ႈႁိူၼ်းၵူၼ်းဝၢၼ်ႈၵူၼ်းမိူင်းသေဢမ်ႇၵႃးၼႆႉ လိုပ်ႈၵူၼ်းဝၢၼ်ႈၵူၼ်းမိူင်းဢွၵ်ႇဝၢၼ်ႈၼႆႉ ပဵၼ် 5-6 ႁဵင်ၵေႃႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းၼႆ။ ဢၼ်ၼႆႉ သိုၵ်းပဢူဝ်းလမ်လႄႈ သိုၵ်းမၢၼ်ႈလမ်ၼႆႉ ပဵၼ်ဢၼ်လဵဝ်ၵၼ်။ ၵမ်းၼႆႉ သိုၵ်းပဢူဝ်းလႅင် လႄႈ သိုၵ်းပဢူဝ်းလမ်ၵေႃႈ မီးလွင်ႈတိုၵ်းယိုဝ်းၵၼ် ထိမ်ၵၼ်တီႈတၢင်းသီႇသႅင်ႇ။ ၵူၺ်းၵႃႈ မၢင်ပွၵ်ႈၵေႃႈ သိုၵ်းပဢူဝ်းလမ် ပဵၼ်ၽၢႆႇပေႉ ယွၼ်ႉပိူဝ်ႈလႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈ။ မၢင်ပွၵ်ႈၵေႃႈ သိုၵ်းပဢူဝ်းလႅင် ပဵၼ်ၽၢႆႇပေႉ ယွၼ်ႉပိူဝ်ႈလႆႈတၢင်းၸွႆႈထႅမ်တီႈသိုၵ်းဝႃႉ UWSA။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ သိုၵ်းမၢၼ်ႈသမ်ႉႁွင်ႉ UWSA ၵႂႃႇ ယႃႇပေႁႂ်ႈယုင်ႈၵဵဝ်ႇၶွင်ႈၸွမ်း ၸုမ်းယိပ်းၵွင်ႈၵၢင်ႇ ဢၼ်တိုၵ်းတေႃႇသိုၵ်းမၢၼ်ႈၼၼ်ႉ ယႃႇပေႁႂ်ႈဝႃႉ UWSA ၵဵဝ်ႇၶွင်ႈၸွမ်းၼႆ။ ၵမ်းၼႆႉ UWSA ၵေႃႈ ဢမ်ႇမီးတၢင်းလိူၵ်ႈၶႃႈ။ ယွၼ်ႉပိူဝ်ႈၼႆ သိုၵ်းမၢၼ်ႈၼႆႉ မီးလွင်ႈသင်မႃးၼႆ မၼ်းဢဝ်ၵႂႃႇတၢင်ႇလၢတ်ႈတီႈမိူင်းၶႄႇတိၵ်းတိၵ်း။ ၵမ်းၼႆႉ မိူင်းၶႄႇၵေႃႈ မိပ်ႇငႅၼ်းတပ်ႉသိုၵ်း UWSA ႁၢဝ်ႈႁႅင်းဝႃႈ တိုၼ်းတေဢမ်ႇလႆႈၸွႆႈ မၢၵ်ႇမိုဝ်းၸိုၼ်းယၢမ်း ၶိူင်ႈၵွင်ႈၵၢင်ႇ ၵူႈၸိူဝ်ႉၵူႈလွင်ႈ တိုၼ်းတေဢမ်ႇလႆႈၵဵဝ်ႇၶွင်ႈၸွမ်းၼႆ မိူင်းၶႄႇၵေႃႈ မိပ်ႇငႅၼ်းတပ်ႉသိုၵ်းဝႃႉ။ ၵမ်းၼႆႉ မိူင်းလႃးၵေႃႈ ထုၵ်ႇမိူင်းၶႄႇမိပ်ႇငႅၼ်းမိူၼ်ၵၼ် ယႃႇႁႂ်ႈမီးလွင်ႈၵဵဝ်ႇၶွင်ႈၸွမ်းၼႆ။ သိုၵ်းထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈဢုပ်ႇဢဝ်လွင်ႈငမ်းယဵၼ်၊ ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၼႆႉ ဢဝ်လွင်ႈတၢင်းၸိူဝ်းၼႆႉ ၵႂႃႇလၢတ်ႈၼႄမိူင်းၶႄႇ။ မိူင်းၶႄႇၵေႃႈ မိပ်ႇငႅၼ်းသၢမ်ၸုမ်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ မိူၼ်ၸိူင်ႉၼင်ႇ TNLA ႁေ TNLA ၵေႃႈ ထုၵ်ႇလႆႈမိပ်ႇငႅၼ်းယူႇ၊ ၵူၺ်းၵႃႈ TNLA ၼႆႉ ပႆႇယွမ်းထွႆ။ TNLA ၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇ ဝၼ်းမိူဝ်ႈၼႆႉဝႃႈ ၸိုင်မႃးၵေႃႈ ၶိုၼ်းတိုၼ်းတေဢမ်ႇပၼ် တိုၼ်းတေဢမ်ႇပွႆႇၽႃႈ ဝဵင်းၼွင်ၶဵဝ် လႄႈ ဝဵင်းမိူင်းၵုတ်ႈ။ ဢၼ်ၼၼ်ႉတႄႉ မၼ်းပဵၼ်ၵၢၼ်သဵတ်ႈၵႃႈသဵတ်ႈႁူဝ် တၢင်းၵၢၼ်သိုၵ်းလႄႈ ၼင်ႇႁိုဝ်ပေႃးတေႁဵတ်းႁႂ်ႈသိုၵ်း ၸိူဝ်းဢၼ်ၶဝ်ႈတိုၵ်းယူႇၸိူဝ်းၼၼ်ႉ ပေႃးတေမီးႁႅင်းၸႂ်။ ဢၼ်ၼၼ်ႉပဵၼ်ဢၼ်သဵတ်ႈၵႃႈသဵတ်ႈႁူဝ် ၶွင် TNLA ၶဝ်။ ၵူၺ်းၵႃႈ မိူင်းၶႄႇသမ်ႉ မိပ်ႇငႅၼ်းႁၢဝ်ႈႁႅင်းဝႆႉ ဢၼ်လႂ်တီႈၵဵဝ်ႇၶွင်ႈ ၵၢၼ်ပၢႆးမၢၵ်ႈမီးၶွင် TNLA မိူင်းၶႄႇၵေႃႈ မီးလွင်ႈပိၵ်ႉႁၢမ်ႈ။ ၵမ်းၼႆႉ ၽၢႆႇတၢင်းသိုၵ်းမၢၼ်ႈၵေႃႈ ပိၵ်ႉႁၢမ်ႈဝႆႉ ဢၼ်ၵဵဝ်ႇၶွင်ႈၸွမ်း TNLA ၶဝ်။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ မိူၼ်ၸိူင်ႉၼင်ႇ UWSA ၶဝ် မိူၼ်ၸိူင်ႉၼင်ႇ မိူင်းလႃးၶဝ် ပဵၵ်ႉသမ်ႉဝႃႈ ၶဝ်ဢမ်ႇတိုၵ်းသိုၵ်းမၢၼ်ႈၼႆသေတႃႉၵေႃႈ ဢၼ်ပဵၼ်ၵူၼ်းၸၢဝ်းၶိူဝ်းဝႃႉ ၸၢဝ်းၶိူဝ်းတဢၢင်း ၸၢဝ်းၶိူဝ်းၵူဝ်းၵၢင်ႉ ၸိူဝ်းၼႆႉၵေႃႈ သိုၵ်းမၢၼ်ႈဢမ်ႇပၼ်ဢွၵ်ႇပိုၼ်ႉတီႈ တွၼ်ႈတႃႇတေဢမ်ႇၸၢင်ႈဢွၵ်ႇၼွၵ်ႈပိုၼ်ႉတီႈသေလႄႈ ၼင်ႇႁိုဝ်ပေႃးတေဢမ်ႇမီးၵၢၼ်ၵႃႉၵၢၼ်ၶၢႆ ၼင်ႇႁိုဝ်ပေႃးတေဢမ်ႇၸၢင်ႈႁႃငိုၼ်းတၢင်ႇတီႈ လေႃႇလဵင်ႉတပ်ႉသိုၵ်း ဢၼ်ၶဝ်ႈပိုတ်းယိုဝ်းတိုၵ်းတေႃးၵၼ်ယူႇၼၼ်ႉၼႆႉ ဢၼ်ၼၼ်ႉၵေႃႈ သိုၵ်းမၢၼ်ႈလဵၼ်ႈထႅင်ႈတၢင်းၼိုင်ႈၶႃႈ။ ၵမ်းၼႆႉ ပေႃးဝႃႈ သိုၵ်းမၢၼ်ႈလႄႈမိူင်းလႃး သိုၵ်းမၢၼ်ႈလႄႈဝၢၼ်ႈႁႆး သိုၵ်းမၢၼ်ႈလႄႈပၢင်သၢင်း ဢုပ်ႇၵၼ်လႆႈလီလႄႈ ၶဝ်ၸိူဝ်းၼႆႉ ဢမ်ႇလၵ်ႉၶၢႆပၼ်ၶိူင်ႈၵွင်ႈၵၢင်ႇ ပေႃးၼႆ တေႁဵတ်းႁႂ်ႈသိုၵ်းၵူဝ်းၵၢင်ႉၶဝ် တေႁဵတ်းႁႂ်ႈသိုၵ်း TNLA ၶဝ် ထူပ်းတၢင်းယၢပ်ႇ လွင်ႈၸႂ်ႉတိုဝ်းမၢၵ်ႇမိုဝ်းၸိုၼ်းယၢမ်း ၼႂ်းၼႃႈသိုၵ်း ဢၼ်ၼၼ်ႉၵေႃႈ တေၸၢင်ႈမီးလွင်ႈတုမ်ႉတိူဝ်ႉတႄႉတႄႉဝႃႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉၼႆႉ ဝၼ်းမိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၼႆႉ ၵႃႈလႆႈထွမ်ႇၶႄႇတဵမ်တဵမ်ၶႃႈၼေႃႈ။ တေႃႇႁႂ်ႈမၼ်းၶႂ်ႈတိုၵ်းၵေႃႈ ဢမ်ႇၸၢင်ႈတိုၵ်း ယွၼ်ႉပိူဝ်ႈဝႃႈ သိုၵ်းၵူဝ်းၵၢင်ႉၼၼ်ႉ ငိုၼ်းလေႃႇလဵင်ႉၼႂ်းပၢင်တိုၵ်း မၼ်းပဵၼ်မိူင်းၶႄႇၶဝ် ပၼ်ႁႅင်းဝႆႉ။ ၵမ်းၼႆႉ ၼင်ႇႁိုဝ်ၵူဝ်းၵၢင်ႉတေလႆႈၼႃႈလိၼ်ၼႃႈတီႈ ၼင်ႇႁိုဝ်ပေႃးတေဢမ်ႇလႆႈၶဝ်ႈပၢင်တိုၵ်းသေ သမ်ႉလႆႈၼႃႈလိၼ်ၼႃႈတီႈ ၵေႃႈလႆႈယွမ်းၼွမ်းတေႃႇမိူင်းၶႄႇလႄႈ ႁဵတ်းၸွမ်းၼင်ႇသိုၵ်းမၢၼ်ႈၶႂ်ႈပဵၼ်။ ၵမ်းၼႆႉ ပေႃးဝႃႈ မိူင်းၶႄႇမိပ်ႇငႅၼ်းလႆႈ ဝၢၼ်ႈႁႆး မိူင်းလႃး ပၢင်သၢင်း ၵူဝ်းၵၢင်ႉ ပေႃးၼႆၸိုင် ၵိုတ်း TNLA ၸုမ်းလဵဝ် ယဝ်ႉၵေႃႈ တေမီးသိုၵ်းထၼုထႅင်ႈၸုမ်းၼိုင်ႈ။ ဢၼ်ပဵၼ်ႁႅင်း TNLA ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မီးသိုၵ်းထၼုၸုမ်းလဵဝ်ဝႆႉၶႃႈၼႃႇ။ မီးသိုၵ်းထၼု သိုၵ်းထၼုၼႆႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈလႆႈတီႈၽွင်းငမ်းတူဝ်ၵဝ်ႇ ၶႂ်ႈလႆႈၸႄႈမိူင်းထၼု ၵေႃႈလႆႈႁူမ်ႈမိုဝ်းၵၼ်တင်းတပ်ႉသိုၵ်း TNLA။ ၵူၺ်းၵႃႈ TNLA ၼၼ်ႉ မိူဝ်ႈလဵဝ်တႄႉ ၶိူင်ႈၵွင်ႈၵၢင်ႇ ဢၼ် TNLA ၶဝ်မီးၸိူဝ်းၼၼ်ႉၵေႃႈ လႆႈပၼ်ထၼုမၢင်သုၼ်ႇၶႃႈၼေႃႈ။ ယွၼ်ႉပိူဝ်ႈထၼုၵေႃႈ ဢမ်ႇမီးတီႈၸႂ်ယႂ်ႇတႄႉတႄႉ။ ပႂ်ႉ NUG ၶဝ်ၵေႃႈ ထိူင်းထိူဝ်ႉငိူမ်ႉငိူဝ်ႉ ဢမ်ႇတၼ်းၵၢပ်ႈတၼ်းပၢၼ်မၼ်း။ ၶိူင်ႈလၢၵ်ႈၼၢၵ်ႈ ဢၼ် NUG ၶဝ်လႆႈမႃးၵေႃႈ ဢမ်ႇၶိုတ်းတၼ်းၶၢဝ်းယၢမ်း တီႈဢၼ်လူဝ်ႇလႆႈတိုၵ်းသိုၵ်းမၢၼ်ႈ။ ဢၼ်ၼၼ်ႉၵေႃႈ လႆႈဝႃႈ ႁဵတ်းႁႂ်ႈပၢင်တိုၵ်းဢၼ်ၼႆႉ တႃႇတေဢဝ်ပေႉသိုၵ်းမၢၼ်ႈၼၼ်ႉ မၼ်းလႆႈၸႂ်ႉၶၢဝ်းယၢမ်းၵႂႃႇတႄႉတႄႉဝႃႈၶႃႈၼေႃႈ။ ယွၼ်ႉပိူဝ်ႈ NUG ၶဝ် PDF ၶဝ် NUG ၶဝ်ၼႆႉ တႃႇတေဢဝ်ၵွင်ႈၵၢင်ႇမႃးပၼ် မိူၼ်ၸိူင်ႉၼင်ႇ TNLA ၶဝ်ၼႆႉ မိူၼ်ၸိူင်ႉၼင်ႇ ထၼုၶဝ်ၼႆႉ ၽၢႆႇ NUG ၶဝ် မီးလွင်ႈယုပ်ႈယွမ်း လွင်ႈဢဝ်ၶိူင်ႈၵွင်ႈၵၢင်ႇမႃးပၼ်တီႈၼႆႈၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈ လွင်ႈလုၵ်ႉၽိုၼ်ႉၸၢဝ်းၶိူဝ်းၼၼ်ႉ ထူပ်းတၢင်းယၢပ်ႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ယိူင်းဢၢၼ်းၶွင်မၼ်းၼႆႉ ၼိုင်ႈၼႆႉ မၼ်းတေမၢင်ႇတၢင်းၵၢင်ႁၢဝ်တႄႉတႄႉ ယွၼ်ႉပိူဝ်ႈသိုၵ်းၸွမ်းလိၼ်မၼ်းၼႆႉ ဢမ်ႇပေႃး တေမၢင်ႇတၢင်းၵၢင်ႁၢဝ်တႄႉ။ ၵမ်းၼႆႉ တီႈသိုၵ်းမၢၼ်ႈမၢင်ႇတၢင်းၵၢင်ႁၢဝ်ၼႆႉ သုၼ်ႇယႂ်ႇၼႆႉ ဢမ်ႇလႆႈၵႂႃႇမၢင်ႇသႂ်ႇတီႈတပ်ႉသိုၵ်းယူႇ။ သုၼ်ႇယႂ်ႇၼႆႉ သိုၵ်းမၢၼ်ႈၼႆႉ တေၵႂႃႇယိုဝ်းသႂ်ႇတီႈပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်း ႁႂ်ႈၵူၼ်းမိူင်းၼႆႉပၢႆႈ။ ပဝ်ႉမၢႆၶွင်သိုၵ်းမၢၼ်ႈၼႆႉ ႁႂ်ႈၵူၼ်းမိူင်းၼႆႉပၢႆႈ။ ပေႃးၵူၼ်းမိူင်းပၢႆႈယဝ်ႉၼႆ တပ်ႉသိုၵ်းၸၢဝ်းၶိူဝ်းၵေႃႈ ဢမ်ႇမီးၶဝ်ႈၵိၼ် ဢမ်ႇမီးဢၼ်လေႃႇလဵင်ႉတပ်ႉသိုၵ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပဝ်ႉမၢႆၶွင်သိုၵ်းမၢၼ်ႈၼႆႉ ၼိုင်ႈၼႆႉ မၢင်ႇ ၼႃႈသိုၵ်းၼႆႉၵေႃႈ မၢင်ႇသိုၵ်းယူႇ၊ ၵူၺ်းၵႃႈ ပေႃးၵႂႃႇမၢင်ႇမႃးထႅင်ႈတီႈၼႆႉ တေၵႂႃႇမၢင်ႇၵူၼ်းမိူင်း။ ၵမ်းၼႆႉ ပေႃးၵူၼ်းမိူင်းဢမ်ႇႁတ်းယူႇၼႆ ၵူၼ်းမိူင်းတႃႇတေလဵင်ႉၶဝ်ႈသိုၵ်းၼၼ်ႉၵေႃႈ ဢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ မၼ်းတေမၢင်ႇဢဝ်သွင်လၢႆးၼႆႉ လွၵ်းလၢႆးၵၢၼ်တေႃႇသူႈမၼ်း။ မၼ်းႁဵတ်းၼႆမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ တင်ႈတႄႇမိူဝ်ႈမၼ်းတိုၵ်းတႆးၵေႃႈ မၼ်းၵေႃႈယၢမ်ႈႁဵတ်းၸိူင်ႉၼႆမႃး၊ တေႃႇထိုင်ပေႃးလႆႈတိုၵ်းၸၢဝ်းၶိူဝ်းၵေႃႈ တိုၵ်ႉၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ၼႆႉ။ ယွၼ်ႉပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆ ဢၼ်ဝႃႈၸၢတ်ႈၸိုင်ႈလုမ်ႈၾႃႉ ဢၼ်ဝႃႈၼၼ်ႉ သိုၵ်း UN ဢၼ်ဝႃႈၼၼ်ႉ ဢမ်ႇတွင်ႈလၢတ်ႈထိုင်ဢေႃႈၼေႃႈ။ မၼ်းၸိုင်ၵေႃႈဢမ်ႇမႃးလႆႈ။ ယွၼ်ႉပိူဝ်ႈဝႃႈ ၶႄႇၼႆႉ ၸိုင်မႃးၵေႃႈ ဢမ်ႇဝႃႈတေလီတေႁၢႆႉၸိုင်ၵေႃႈယဝ်ႉ မိူင်းၶႄႇၼႆႉ တိုၼ်းၸုၵ်းယူႇၽၢႆႇသိုၵ်းမၢၼ်ႈ။ ပေႃးဝႃႈမိူင်းၶႄႇၼႆႉ တင်းတိုၵ်ႉၸုၵ်းယူႇၽၢႆႇသိုၵ်းမၢၼ်ႈၼႆ တႃႇတေၸႂ်ႉသိုၵ်း UN ၶဝ်ႈမႃးႁႄႉႁၢမ်ႈ လွင်ႈဢၼ်သိုၵ်းမၢၼ်ႈႁဵတ်းယူႇၼၼ်ႉၼႆႉ ဢမ်ႇႁႄႉႁၢမ်ႈလႆႈၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းဢမ်ႇလႆႈၶဝ်ႈၼႂ်းလုၵ်ႈၸုမ်း UN ယဝ်ႉၵေႃႈ ဢမ်ႇယွမ်းႁပ်ႉ လုမ်းတြႃးလုမ်ႈၾႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေမႃးမၢင်ႇမၼ်းၵေႃႈ ပေႃးဝႃႈယင်းမီးၶႄႇလႄႈရတ်ႉသျႃး ဢုမ်ႈမၼ်းဝႆႉယူႇၼႆ သိုၵ်းမၢၼ်ႈၼႆႉ တိုၼ်းတေ ဢမ်ႇၺႃး ၸၢတ်ႈၸိုင်ႈလုမ်ႈၾႃႉၶဝ်မႃး ၸိမ်ၸွမ်းၵၢၼ်မိူင်းတီႈၼႆႈ။ ယုၵ်ႉတူဝ်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇမိူင်းဢိသရေး။ ဢိသရေးၼႆႉ ၵႂႃႇယိုဝ်းသႂ်ႇႁႃးမၢတ်ႉ ယိုဝ်းလႆႈတဵမ်တီႈ ယွၼ်ႉပိူဝ်ႈဝႃႈ ႁႃးမၢတ်ႉၼႆႉ ဢမ်ႇၸႂ်ႈလုၵ်ႈၸုမ်းၶွင် UN။ တေႃႇႁႂ်ႈၸၢတ်ႈၸိုင်ႈလုမ်ႈၾႃႉၶဝ် ဝႃႈတင်း ဢိသရေးၶဝ် တၢၼ်ႇႁိုဝ်ၵေႃႈ ဢိသရေးၶဝ်ဢမ်ႇထွမ်ႇၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇဝႃႈတေပဵၼ်ႁႃးမၢတ်ႉၼႆ ႁိတ်ႉပူဝ်ႇလႃႉၼႆ ႁူႇတီႇၼႆ ၶဝ်ၸိူဝ်းၼႆႉၼႆႉ ဢမ်ႇလႆႈပဵၼ်လုၵ်ႈၸုမ်း UN ယွၼ်ႉပိူဝ်ႈဝႃႈ ၶဝ်ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵူၺ်း ၶဝ်ဢမ်ႇၸႂ်ႈပဵၼ်တူဝ်တႅၼ်းၸိုင်ႈမိူင်းလႂ်မိူင်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ UN လၢတ်ႈဝႃႈတင်းဢိသရေးၶဝ် တၢၼ်ႇႁိုဝ်ၵေႃႈ ဢိသရေးၶဝ်ၼႆႉ ဢမ်ႇထွမ်ႇၶႃႈၼႃႇ။ ၸၢတ်ႈၸိုင်ႈလုမ်ႈၾႃႉၶဝ် တႅပ်းတတ်းမႃးဝႃႈ ၼေႇတၼ်ႇယႃႇႁူႇ ပဵၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းဢိသရေးၼၼ်ႉ ပဵၼ်ၵူၼ်းၶႃႈလၢင်ႉၽဝ်ႇၽၼ်းၵူၼ်း ယဝ်ႉပဵၼ်ၵူၼ်းဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆသေတႃႉၵေႃႈ ဢမ်ႇမီးၽႂ်ႁဵတ်းသင်လႆႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမီးဢမေႇရိၵၢၼ်ႇၼႆႉ ပႂ်ႉပၢၵ်ႈပၼ်တႃႇသေ တၢင်းၽိတ်း ၼေႇတၼ်ႇယႃႇႁူႇၼၼ်ႉ ၺႃးဢမေႇရိၵၢၼ်ႇၶဝ်ပၢၵ်ႈပႅတ်ႈ။ တေႃႇႁႂ်ႈၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်း ၵၢဝ်ႇၼႄးသႄႉသွမ်း ဢၼ်ပဵၼ်ၼေႇတၼ်ႇယႃႇႁူႇၼၼ်ႉၵေႃႈ ယွၼ်ႉပိူဝ်ႈမီးဢမေႇရိၵၢၼ်ႇၼႆႉ ပႂ်ႉပၢၵ်ႈပၼ် ပႂ်ႉႁႄႉပၼ် ထႆးၶဝ်ဝႃႈ ဝီႇတူဝ်ႇၶႃႈၼေႃႈ ၸွင်ႇဝႃႈ ပႂ်ႉတွပ်ႇတႅၼ်းပၼ် ပႂ်ႉတွပ်ႇထဵင်ပၼ် လႄႈ ဢမ်ႇဢဝ်တၢင်းၽိတ်းၸွမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇမီးၽႂ်ႁဵတ်းသင်တင်းဢိသရေးလႆႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃး ပရထႃးၼႃးထိပေႃးတီး ပူႇတိၼ်ႇၼၼ်ႉ မႃးမၢင်ႇယူႇၶရဵၼ်း တႄႉတႄႉမၼ်းၼႆႉ ၽိတ်းပၵ်းပိူင်ဝူင်ႈၵၢင်ၸိုင်ႈမိူင်းဢႃႉ။ ဢၼ်ႁွင်ႉဝႃႈ ၵူတ်းမၢႆလပ်ႉၶွင်ပရထဵတ်ႈၼႆႉ မၼ်းသုမ်း မၼ်းပူၼ်ႉပႅၼ်မႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉပၼ်ႁႅင်းယူႇၶရဵၼ်း ရတ်ႉသျႃးသမ်ႉတိုၵ်းယူႇၶရဵၼ်း ၵမ်းၼႆႉ ၶႄႇသမ်ႉပဵၼ်လုၵ်ႈၸုမ်း ၼႂ်းၸၢတ်ႈၸိုင်ႈလုမ်ႈၾႃႉ ၼႂ်းႁႃႈမိူင်းၼႆႉ ပဵၼ်ပႃးမၼ်းဝႆႉ။ ယွၼ်ႉပိူဝ်ႈၸိူင်ႉၼၼ် ၶႄႇၼႆႉ ဢမ်ႇလၢတ်ႈသင်ၸွမ်း ၶႄႇၵေႃႈ ဢုပ်ႇၵၼ်လႄႈ ၵူၺ်းၵႃႈ သမ်ႉဢမ်ႇယုပ်ႈရတ်ႉသျႃး သမ်ႉၸွမ်းၸွႆႈထႅမ်ၶိူင်ႈၵွင်ႈၵၢင်ႇပၼ်ရတ်ႉသျႃးၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်တၢင်းၽိတ်း ပရထႃးၼႃးထိပေႃးတီး ပူႇတိၼ်ႇၼၼ်ႉၵေႃႈ ၽႂ်ၵေႃႈဢမ်ႇဢဝ်မၼ်းလႆႈ ယွၼ်ႉပိူဝ်ႈဝႃႈ မီးၶႄႇၼႆႉ ပႂ်ႉပၼ်ႁႅင်းဝႆႉ။ သင်ဝႃႈဝၼ်းၼိုင်ႈၼႆႉ ၶႄႇၼႆႉ တေမႃးယိုဝ်းသႂ်ႇမိူင်းလႂ်မိူင်းၼိုင်ႈ ပေႃးဝႃႈၶႄႇလႄႈရတ်ႉသျႃးၼႆႉ တိုၵ်ႉႁူမ်ႈမိုဝ်းၵၼ်ယူႇၼႆ ဢမ်ႇမီးၽႂ်မႃးႁဵတ်းသင်တီႈၶႄႇလႆႈ။ ယွၼ်ႉပိူဝ်ႈဝႃႈ ၶဝ်ၼႆႉပဵၼ်ပီႈယႂ်ႇပိူၼ်ႈမူတ်းၼႂ်းလုမ်ႈၾႃႉၶႃႈၼေႃႈ မီးယူႇႁႃႈမိူင်းၼႃႇ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉပဵၼ်ထီႉၼိုင်ႈ ၾရင်ႇသဵတ်ႈမႃး ဢင်းၵိတ်ႉ ရတ်ႉသျႃး ၶႄႇ ၶဝ်ၼႆႉမီးယူႇႁႃႈမိူင်းၼေႃႈ။ ၼႂ်းႁႃႈမိူင်းၼႆႉ ၶဝ်ၼႆႉပဵၼ်လုၵ်ႈၸုမ်းထႃႇဝရၼေႃႈ ဢမ်ႇ တေဢမ်ႇမီးလွင်ႈလႅၵ်ႈလၢႆႈ တေဢမ်ႇမီးလွင်ႈၶဝ်ႈလွင်ႈဢွၵ်ႇ တိုၼ်းတေယူႇၶဝ်ၼႆႉ ပေႃးဝႃႈၶဝ်ႁႃႈၵေႃႉၼႆႉ ယုၵ်ႉမိုဝ်းၽႆးၶဵဝ်ပၼ် တေမၢင်ႇမိူင်းလႂ်ၼႆ ပေႃးၶဝ်ႁႃႈၵေႃႉၼႆႉ ဢွၵ်ႇသဵင်လဵဝ်ၵၼ်ၵွၼ်ႇ ၸင်ႇတေၸၢင်ႈၸႂ်ႉသိုၵ်း ၸၢတ်ႈၸိုင်ႈလုမ်ႈၾႃႉ ၶဝ်ႈၵႄႈၶႆပၼ်ႁႃမိူင်းၼၼ်ႉလႆႈ။ ၵမ်းၼႆႉ လိူဝ်သေမီးႁႃႈမိူင်းယဝ်ႉၼႆ တေမီးထႅင်ႈ 15 မိူင်းၶႃႈၼေႃႈ။ ၼႂ်း 15 မိူင်းၼၼ်ႉၵေႃႈ တေပႃးဝႆႉမိူင်းယႂ်ႇမိူင်းလူင်လၢႆလၢႆမိူင်းၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ဢၼ်ပဵၼ်လုၵ်ႈၸုမ်းထႃႇဝရ ဢၼ်ပဵၼ်လုၵ်ႈၸုမ်းထႃႇဝရၼႆႉ မီးၶဝ်ႁႃႈမိူင်းၼႆၵေႃႈ ၵမ်းၼႆႉ ၶဝ်ႁႃႈမိူင်းၼႆႉ ဢူၺ်းလီၽႂ်ဢူၺ်းလီမၼ်းၼႆ မိူၼ်ၸိူင်ႉၼင်ႇ ႁဵတ်းသင်လႄႈ မိူၼ်ၸိူင်ႉၼင်ႇ ဢီႇရၢၼ်ႇၶဝ် ဢိသရေးၶဝ် မၢင်ႇၵၼ်ၼႆ တင်းသွင်ၽၢႆႇၼၼ်ႉ ပဵၼ်လုၵ်ႈၸုမ်းၶွင် ၸၢတ်ႈၸိုင်ႈလုမ်ႈၾႃႉတင်းသွင်ၽၢႆႇ မၼ်းၶဝ်ႈဝႆႉပဵၼ်သမႃႇၸိၵ်ႉ ပဵၼ်ဝႆႉလုၵ်ႈၸုမ်း UN။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးဝႃႈ ဢိသရေးၼႆႉ ဢမ်ႇထွမ်ႇၵေႃႈဢမ်ႇလႆႈ ဢီႇရၢၼ်ႇၼႆႉ ဢမ်ႇထွမ်ႇၵေႃႈဢမ်ႇလႆႈ။ တႄႇဝႃႈ ၵမ်းလိုၼ်းမႃး ၵမ်းလိုၼ်းသုတ်းမႃးၼႆႉ ပေႃးဝႃႈ ဢမေႇရိၵၢၼ်ႇဝႃႈ ႁႂ်ႈဢိသရေးၵိုတ်းၼႆၵေႃႈ ဢိသရေးၵေႃႈ ၵႃႈတေလႆႈၵိုတ်း။ ပေႃးဝႃႈ ၶႄႇၶဝ် ရတ်ႉသျႃးၶဝ် လၢတ်ႈဝႃႈ ႁႂ်ႈဢီႇရၢၼ်ႇၵိုတ်းၼႆၵေႃႈ ဢီႇရၢၼ်ႇၵေႃႈ ၵႃႈလႆႈၵိုတ်း။ ပေႃးဢမ်ႇၵိုတ်းမႃး သင်ၸိူဝ်ႉဝႃႈ ဢမေႇရိၵၢၼ်ႇၶဝ် ဢိသရေးၶဝ် တိုၵ်းတဵမ်တီႈၼႆ ၽၢႆႇပုၼ်ႉပဵၼ်ၽၢႆႇၽိတ်းဝႃႈၼႆၸိုင် မၼ်းတေၸၢင်ႈၸၼ်မႃးပဵၼ်ပၢင်တိုၵ်းလူင်လုမ်ႈၾႃႉ။ တႄႇဝႃႈ ဢူၺ်းလီၽၢႆႇဢူၺ်းလီမၼ်းၼၼ်ႉ ၵႃႈလႆႈထွမ်ႇ မိူၼ်ၸိူင်ႉၼင်ႇ ဢီႇရၢၼ်ႇၵေႃႈ လႆႈထွမ်ႇရတ်ႉသျႃးၶဝ် ၶႄႇၶဝ်။ ၵမ်းၼႆႉ ဢိသရေးၵေႃႈ လႆႈထွမ်ႇဢမေႇရိၵၢၼ်ႇၶဝ်ႁႂ်ႈၼႆ လႆႈထွမ်ႇၾရင်ႇသဵတ်ႈၶဝ် လႆႈထွမ်ႇဢင်းၵိတ်ႉ ဢူၺ်းလီၽၢႆႇဢူၺ်းလီမၼ်းၼၼ်ႉ ထွမ်ႇယွၼ်ႉပိူဝ်ႈ တွၼ်ႈတႃႇတေပဵၼ်ၽၢႆႇပေႉပုၼ်ႈတၢင်းၵၢၼ်မိူင်း။ သင်ၸိူဝ်ႉဝႃႈ တူၵ်းလူင်းၵၼ်ယဝ်ႉၼႆ ၽႂ်ယိုဝ်းဢွၼ်တၢင်းၼႆ ၽၢႆႇၼၼ်ႉပဵၼ်ၽၢႆႇၽိတ်း။ တႄႇဝႃႈ မိူဝ်ႈလဵဝ်ၼႆႉ တိုၵ်ႉငႃႈၵၼ်ဝႆႉယူႇ ၶဵင်ႈၵၼ်ဝႆႉယူႇ တင်းဢီႇရၢၼ်ႇလႄႈ ဢိသရေးၶႃႈၼေႃႈ။ ၼႂ်းၶၢဝ်းယုၵ်ႉၼႆႉ တူဝ်တႅၵ်ႈမၼ်း ဢီႇရၢၼ်ႇလႄႈ ဢိသရေး ၶဵင်ႈၵၼ်ဝႆႉယူႇ။ ၵူၺ်းၵႃႈ ဢီႇရၢၼ်ႇၵေႃႈ ရတ်ႉသျႃးဢမ်ႇၸၢင်ႈမႃးၸွႆႈမၼ်း ယွၼ်ႉပိူဝ်ႈရတ်ႉသျႃးၵေႃႈ ၺႃးပၢင်တိုၵ်းတေႃႇယူႇၶရဵၼ်း ယူႇၶရဵၼ်းလႄႈ ရတ်ႉသျႃးၵေႃႈ တိုၵ်းၵၼ်ယူႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ပေႃးတေၸွႆႈဢိသရေးတိၵ်းတိၵ်း လႄႈ ဢီႇရၢၼ်ႇသမ်ႉယွမ်းၵိုတ်းယူႇ ဢိသရေးယွမ်းၵိုတ်းၼႆ မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ်ၵေႃႈ ၸၢင်ႈဢဝ်ဢူၺ်းလီၶဝ်ၼၼ်ႉမႃး။ မိူၼ်ၸိူင်ႉၼင်ႇ ၶႄႇၶဝ် ရတ်ႉသျႃးၶဝ် ၸၢင်ႈမႃးသေတႃႉၵေႃႈ ပေႃးဝႃႈ ၶႄႇၼႆႉ ၸႂ်ႉပႃႇၵိသ်ႉထၢၼ်ႇၶဝ်ႈမႃး ၸႂ်ႉၵဝ်းလီၼိူဝ်ၶဝ်ႈမႃး ၼၼ်ႉၵေႃႈ ရတ်ႉသျႃးၸႂ်ႉၶဝ်ႈမႃးၼႆ ၶဝ်ၸိူဝ်းၼႆႉ တေၶဝ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းတေယဵၼ်းပဵၼ်ပၢင်တိုၵ်းဢၼ်ဝူင်ႈၵႂၢင်ႈ။ ၸင်ႇဝႃႈ ဢမေႇရိၵၢၼ်ႇၼႆႉ ဢိသရေးၵိုတ်းလႆႈၵွၼ်ႇၼႃႇ။ တႄႉတႄႉၼႆႉ ဢိသရေးၼႆႉ ဢမ်ႇၶႂ်ႈၵိုတ်းၶႃႈ။ ယွၼ်ႉပိူဝ်ႈမၼ်းၸၼ်ဢမေႇရိၵၢၼ်ႇၶဝ်ႈမႃး ၼႂ်းပၢင်တိုၵ်းယဝ်ႉ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ မၼ်းၵေႃႈလၢတ်ႈဝႃႈ ပေႃးဝႃႈႁဝ်းတိုၵ်းသူဢဝ် ပေႃးသူၶိုၼ်းတွပ်ႇတႅၼ်းၶိုၼ်းၵေႃႈ ႁဝ်းတေမၢင်ႇသူ ႁႂ်ႈယႃႇပေလိူဝ်သင်ၼႆ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ဢီႇရၢၼ်ႇၵေႃႈ ႁဵတ်းၵႅင်ႈတွပ်ႇတႅၼ်း တွပ်ႇတႅၼ်းၵေႃႈ ယိုဝ်းၵႂႃႇ 14 လုၵ်ႈၼႃႇ ယိုဝ်းၵႂႃႇတီႈၼႂ်းမိူင်းၵႃႇတႃႇၼၼ်ႉ ၵူၺ်းၵႃႈ တူၵ်းသႂ်ႇလုၵ်ႈလဵဝ်ၵူၺ်း။ တီႈလိူဝ်ၼၼ်ႉၵေႃႈ ဢမ်ႇမီးလွင်ႈလူႉသုမ်းသင်။ တီႈလိူဝ်ၵေႃႈ တႃႇ 13 လုၵ်ႈၼၼ်ႉ ႁဵတ်းၵၢင်ၼႂ်တၢင်းၵၢင်ႁၢဝ်။ ၼပ်ႉတင်ႈတႄႇၼၼ်ႉ ဢီႇရၢၼ်ႇၵေႃႈ ႁဝ်းလႆႈတွပ်ႇတႅၼ်းယဝ်ႉၼႆ မီးၶေႃႈဢၢင်ႈဢႃႉ တႃႇတေလၢတ်ႈၼႄၵူၼ်းမိူင်းၸဝ်ႈၵဝ်ႇၼၼ်ႉ ၵေႃႈလႆႈၵိုတ်းၵၼ်ၵႂႃႇ။ ပွင်ႇဝႃႈ ၸၢတ်ႈၸိုင်ႈလုမ်ႈၾႃႉၼၼ်ႉ ၸၢင်ႈႁဵတ်းသင် ယွၼ်ႉပိူဝ်ႈၼႆ မိူၼ်ၸိူင်ႉၼင်ႇသိုၵ်းမၢၼ်ႈၼႆႉ ၶႃႈလၢတ်ႈလွင်ႈမိူင်းမၢၼ်ႈၼႃႇ ၵူၺ်းၵႃႈဝႃႈ ၶႃႈၵႂႃႇတႅၵ်ႈ ဢဝ်မႃးတႅၵ်ႈၼိူင်းၼႆႉ ပုမ် ပီႈၼွင်ႉၵူၼ်းမိူင်းတႆးၶဝ် ၵမ်းၼႆႉ မိူၼ်ၸိူင်ႉၼင်ႇသိုၵ်းမၢၼ်ႈၼႆႉ တေႃႇႁႂ်ႈမၼ်းမိူၵ်ႈတၢၼ်ႇႁိုဝ် ႁၢႆႉတၢၼ်ႇႁိုဝ် လိူဝ်သေဝႃႈ သိုၵ်းၼႂ်းမိူင်းႁူမ်ႈၵၼ်ၼႆႉ လိုပ်ႈမၼ်းလႆႈၵူၺ်း ပိူၼ်ႈၸင်ႇတေ ဢမ်ႇၸၢင်ႈဝႃႈသင်တင်းႁဝ်း။ ပေႃးဝႃႈသိုၵ်းမၢၼ်ႈၵႂႃႇမၢင်ႇၸၢဝ်းၶိူဝ်း မၢင်ႇၵူၼ်းမိူင်းၸိူဝ်းၼႆႉ ပိူၼ်ႈဝႃႈၵေႃႈ မွၵ်ႈႁဵတ်းလိၵ်ႈသၢၼ်ၶတ်းၵူၺ်းၵေႃႈ သိုၵ်းမၢၼ်ႈဢမ်ႇယွမ်းႁပ်ႉၶႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈသမ်ႉ ဝႃႈဝႆႉၸိူင်ႉႁိုဝ်လႃႇၼႆ ပေႃးဝႃႈသိုၵ်းမၢၼ်ႈၵႂႃႇမၢင်ႇၵူၼ်းမိူင်း သိုၵ်းမၢၼ်ႈၵေႃႈ တၢင်းၽိတ်းၼၼ်ႉ ထိုမ်ႈသႂ်ႇပၼ်ၵူၼ်းမိူင်းၸိူဝ်းၼၼ်ႉဝႃႈ ယွၼ်ႉပိူဝ်ႈသိုၵ်းၸၢဝ်းၶိူဝ်းမႃးယူႇၼႂ်းပိုၼ်ႉတီႈၵူၼ်းမိူင်းလႄႈ ႁဝ်းလႆႈယိုဝ်းၵႂႃႇ။ ဢၼ်ၼႆႉမိူၼ်ၵၼ်ၵႃႈတင်းဢိတ်ႇသရေးၶႃႈၼႃႇ။ ဢိတ်ႇသရေးၵေႃႈမိူၼ်ၵၼ် ဢီႇရၢၼ်းၵေႃႈမိူၼ်ၵၼ်ၶႃႈ။ ဢီႇရၢၼ်းၼႆႉ မၢင်ႇဢိတ်ႇသရေးၼႆႉ မၢင်ႇပႃးႁူင်းႁဵၼ်း မၢင်ႇပႃးႁူင်းယႃ မၢင်ႇၵူႈမဵဝ်းဢႃႉၼႃႇ။ မၼ်းၵေႃႈဝႃႈႁိုဝ်လႃႇ မၼ်းပဵၼ်တီႈတင်ႈတပ်ႉသိုၵ်းၶွင်ဢိတ်ႇသရေး ဢဝ်ၼႆႉပဵၼ်ၶေႃႈဢၢင်ႈၶႃႈ။ ၵမ်းၼႆႉ ဢိတ်ႇသရေးၵေႃႈမၢင်ႇႁႃးမၢတ်ႉၶဝ်ၼႃႇ ဢိတ်ႇသရေးၵေႃႈမၢင်ႇႁႃးမၢတ်ႉၶဝ် မၢင်ႇၵူႈတီႈ ဢမ်ႇဝႃႈႁူင်းႁဵၼ်း ဢမ်ႇဝႃႈႁူင်းယႃ ပိုၼ်ႉတီႈလႂ်သေဢမ်ႇဝႃႈ ဢိတ်ႇသရေးၶဝ်ၵေႃႈလၢတ်ႈဝႃႈ ယွၼ်ႉပိူဝ်ႈႁႃးမၢတ်ႉၶဝ်မႃးယူႇၼႂ်းပိုၼ်ႉတီႈၵူၼ်းမိူင်း ဢမ်ႇဝႃႈတေပဵၼ်တီႈၵူၼ်း ပိုၼ်ႉတီႈၵူၼ်းပၢႆႈၽေး သုၼ်ႇၵူၼ်းပၢႆႈၽေးၵေႃႈယဝ်ႉ ဢိတ်ႇသရေးၵေႃႈယိုဝ်းသႂ်ႇလႆႈတဵမ်ထူၼ်ႈ။ တေႃႇႁႂ်ႈတၢင်ႇမိူင်းဝႃႈၵေႃႈယဝ်ႉ မိူၼ်ၸိူင်ႉၼင်ႇ ၵူႈတီႈတႄႉ ဢၼ်ပဵၼ်ၽၢႆႇလဵၵ်း ၶဝ်ႁွင်ႉဝႃႈ ၽၢႆႇၽူႈၼမ်းၼႂ်းၵူႈလွင်ႈလွင်ႈၶွင် UN ၼၼ်ႉ မၼ်းၵေႃႈဢွၵ်ႇမႃးလၢတ်ႈတႃႇသေႇဝႃႈ ဢိတ်ႇသရေးၼႆႉပဵၼ်ၽၢႆႇၽိတ်းဢေႃႈ။ ၵူၺ်းၵႃႈ မၼ်းလၢတ်ႈသေတႃႉၵေႃႈ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ သမ်ႉဝႃႈ ဢိတ်ႇသရေးၼႆႉ မၼ်းမီးသုၼ်ႇၵႅတ်ႇၶႄတူဝ်မၼ်း ယွၼ်ႉပိူဝ်ႈဝႃႈ ႁႃးမၢတ်ႉၶဝ် ၶဝ်ႈၵႂႃႇယူႇၼႂ်းပိုၼ်ႉတီႈၵူၼ်းမိူင်းဢေႃႈၼႃႇ။ ဢိတ်ႇသရေးၼႆႉ မၢင်ႇၵူၼ်းမိူင်းၼႆႉ ၵူၼ်းမိူင်း ၵူၼ်းသိုၵ်းၶွင်ႁႃးမၢတ်ႉၶဝ်ၼႆႉ တၢႆၵႂႃႇ 50,000-60,000 ဢႃႉၼႃႇ။ ၵမ်ႈၼမ်ၼႆႉ တေပဵၼ်ၵူၼ်းမိူင်း ၵူၼ်းသိုၵ်းၵေႃႈတၢႆၽွင်ႈ။ ယွၼ်ႉပိူဝ်ႈၸိူင်ႉၼႆၼႆႉ ၵမ်းၼႆႉ ပေႃးဝႃႈ ဢိတ်ႇသရေးၶဝ်မၢင်ႇႁႂ်ႈၼႆၼႆႉ တေႃႇႁႂ်ႈပိူၼ်ႈၵၢဝ်ႇၼႄးသႄႉသွမ်းဢိတ်ႇသရေး ထိုင်တီႈပေႃးဢွၵ်ႇမၢႆၺွပ်းၼႃႇ ဢွၵ်ႇမၢႆၺွပ်း ၵူၺ်းၵႃႈ ဢမ်ႇမီးၽႂ်ၺွပ်းလႆႈ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ ပၢၵ်ႈဝႆႉတႃႇသေႇ။ ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ႁဵတ်းၵႅင်ႈၼႄးၵူၺ်း ႁဵတ်းၵႅင်ႈၼႄးဝႃႈ ဢိတ်ႇသရေးႁဵတ်းၸိူင်ႉၼၼ်ၸိူင်ႉၼၼ်ၼႆႉ ႁဵတ်းၵႅင်ႈၼႄးၵူၺ်း ၵႃႈဝႃႈ လပ်ႉလင်ၼႆႉ ၶဝ်ၵေႃႈယင်းၸွႆႈဢိတ်ႇသရေးယူႇ ယွၼ်ႉပိူဝ်ႈပဵၼ်ဢူၺ်းလီၵၼ်ၶႃႈ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉၵေႃႈမိူၼ်ၵၼ် သိုၵ်းမၢၼ်ႈၼႆႉ တေႃႇႁႂ်ႈမၼ်းမၢင်ႇၵူၼ်းမိူင်း ဢဝ်ၾႆးၽဝ်ဝၢၼ်ႈၽဝ်မိူင်း လႅဝ်ၵႂႃႇတင်းမိူင်းၵေႃႈ တိုၼ်းဢမ်ႇမီးၽႂ်မႃးႁဵတ်းတၢင်ႇတင်းသိုၵ်းမၢၼ်ႈလႆႈ ယွၼ်ႉပိူဝ်ႈႁၢင်ႈၼႆ ၶဝ်မၼ်း မိူၼ်ၸိူင်ႉၼင်ႇ မႁႃႇဢမ်းၼၢတ်ႈၼႆႉ ႁႃႈမိူင်းၼႆႉ ၶဝ်တိုၼ်းတေႁၵ်ႉသႃဢူၺ်းလီၶဝ်ဝႆႉၼႃႇ မိူင်းလႂ်သေဢမ်ႇဝႃႈ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉ မိူဝ်ႈတၢင်းၼႆႉ မၼ်းပၼ်ႁႅင်း ပႃႇသျႃႇဢႃႇသၢတ်ႈတဵမ်တီႈ ပႃႇသျႃႇဢႃႇသၢတ်ႈၵေႃႈ မၢင်ႇၵူၼ်းမိူင်းတဵမ်တီႈ ၼႂ်းသီးရီးယႃးၶႃႈၼေႃႈ။ ၵူၺ်းၵႃႈ ၼႂ်းမိူင်းသီးရီးယႃးၼႆႉ မၼ်းလႅၵ်ႈလၢႆႈလႆႈၸိူင်ႉႁိုဝ်လႃႇ ႁဵတ်းသင်လႄႈ ပႃႇသျႃႇဢႃႇသၢတ်ႈလႆႈပၢႆႈလႃႇ ယွၼ်ႉပိူဝ်ႈၵူၼ်းၵူႈၸၢဝ်းၶိူဝ်းၼၼ်ႉ တၢင်းၶႂ်ႈလႆႈပဵၼ်ဢၼ်လဵဝ်ၵၼ်ႁႄ ၸုမ်းယိပ်းၵွင်ႈၵၢင်ႇၵူႈၸုမ်းၼၼ်ႉ ယိပ်းမိုဝ်းၵၼ်ႁႄလႄႈ မိူဝ်ႈၼၼ်ႉတႄႉ တေႃႇႁႂ်ႈရတ်ႉသျႃးၼႆႉၸွႆႈ ပႃႇသျႃႇဢႃႇသၢတ်ႈဢၼ်ႁိုဝ်ၵေႃႈ ရတ်ႉသျႃးၼႆႉ ဢဝ်ၶိူင်ႈမိၼ်ၵႂႃႇတိုၵ်းၸွႆႈၵေႃႈဢမ်ႇပေႉ၊ ဢီႇရၢၼ်းၼႆႉ ဢဝ်ၶိူင်ႈမိၼ်ၵႂႃႇတိုၵ်းၸွႆႈၵေႃႈဢမ်ႇပေႉ ယွၼ်ႉပိူဝ်ႈ ၸၢဝ်းၶိူဝ်းၸိူဝ်းၼႆႉ တေႃႇသူႈတဵမ်တီႈ၊ တပ်ႉသိုၵ်းဢီႇရၢၼ်းတီႈယူႇဝႆႉၵေႃႈလႆႈထွႆ၊ တပ်ႉသိုၵ်းရတ်ႉသျႃးတီႈယူႇဝႆႉၵေႃႈလႆႈထွႆ၊ ယွၼ်ႉပိူဝ်ႈဝႃႈ လွင်ႈၽွမ်ႉႁူမ်ႈၶဝ်ၵိူတ်ႇၶိုၼ်ႈ။ မိူၼ်ၸိူင်ႉမိူင်းႁဝ်းၶႃႈၼႆႉ တေႃႇႁႂ်ႈသိုၵ်းမၢၼ်ႈၼႆႉ ၽဝ်ပႅတ်ႈတင်းဝဵင်းၵေႃႈ တိုၼ်းပႆႇမီးၽႂ်ႁဵတ်းသင်တင်းသိုၵ်းမၢၼ်ႈလႆႈ။ ပေႃးယင်းတိုၵ်ႉမီးၶႄႇလႄႈရတ်ႉသျႃးသွင်မိူင်းၼႆႉ ႁွင်ႉႁပ်ႉသိုၵ်းမၢၼ်ႈဝႆႉယူႇ။ ၶႄႇၵေႃႈ သင်ၸိူဝ်ႉဝႃႈမၼ်း သိုၵ်းမၢၼ်ႈႁဵတ်းၸိူင်ႉၼၼ်ၼႆ ၶႄႇၵေႃႈတေမွၵ်ႈ ထႆးၶဝ်ဝႃႈ ပၼမ်းၶဝ်ၼေႃႈ၊ တေ တႆးၶဝ်တေႁွင်ႉဝႃႈ သႄႉသွမ်းဢိတ်းဢွတ်းၵူၺ်း။ သႄႉသွမ်းႁႂ်ႈသိုၵ်းမၢၼ်ႈႁဵတ်းၸိူင်ႉၼၼ်ၸိူင်ႉၼႆ။ သိုၵ်းမၢၼ်ႈၵေႃႈ တိုၼ်းမီးၶေႃႈဢၢင်ႈဝႆႉတႃႇသေႇဝႃႈ ပိုၼ်ႉတီႈၸိူဝ်းၼႆႉ ယွၼ်ႉပိူဝ်ႈသိုၵ်းၸၢဝ်းၶိူဝ်းၵႂႃႇယူႇဝႆႉ။ ထၢမ်ဝႃႈ ၸွင်ႇမၼ်းယူႇတႄႉႁႃႉ ၼႂ်းပိုၼ်ႉတီႈၸိူဝ်းၼႆႉၼႆ သိုၵ်းၸၢဝ်းၶိူဝ်းၵေႃႈယူႇတႄႉၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်းတီႈၼွင်ၶဵဝ်ၼႆႉ ၵၢၼ်ၼႂ်းၵျွင်းၸိူဝ်းၼႆႉ သိုၵ်း TNLA ၶဝ်ၵေႃႈယူႇဝႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းမိူင်းတႆးပွတ်းႁွင်ႇ လၢႆလၢႆၸႄႈဝဵင်းၼႃႇ ပေႃးတိုၵ်းၵၼ်မႃးၼႆ သိုၵ်း TNLA ၶဝ်ၵေႃႈ လႅၼ်ႈၶဝ်ႈၼႂ်းဝၢၼ်ႈၼႂ်းမိူင်းႁေ ၵေႃႈယူႇဝႆႉ။ ပေႃးပဵၼ်ၸိူင်ႉၼၼ်ၼႆ တေႃႇႁႂ်ႈသိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ပွႆႇသႂ်ႇလႄႈ ၾႆးမႆႈဝၢၼ်ႈၵေႃႈ မႆႈဝဵင်းၵႂႃႇတင်းဝဵင်းၵေႃႈ ဢမ်ႇမီးၽႂ်ႁဵတ်းသင်တင်းသိုၵ်းမၢၼ်ႈလႆႈၼႃႇ။ လိူဝ်သေဝႃႈ ၸၢဝ်းၶိူဝ်းၸိူဝ်းၼႆႉ ၵူႈၶိူဝ်းၵူႈၸုမ်း ၽွမ်ႉလုမ်းတုမ်ၵၼ်ႁေလႄႈ မၢင်ႇသိုၵ်းမၢၼ်ႈတဵမ်တီႈ ယႃႇႁႂ်ႈသိုၵ်းမၢၼ်ႈၼၼ်ႉ ၸၢင်ႈႁၢင်ႈႁႅၼ်းသိုၵ်းမၢၼ်ႈၵေႃႈ ဢၼ်ၼႆႉၵေႃႈ ဢၼ်တီႈသိုၵ်းမၢၼ်ႈတေၵႂၢႆး။ တႃႇႁႂ်ႈၼွၵ်ႈမိူင်းၶဝ်ႈမႃးၸိမ်ၸွမ်း ပူတ်းပႅတ်ႈသိုၵ်းမၢၼ်ႈ လိုပ်ႈလမ်းသိုၵ်းမၢၼ်ႈၼႆႉ တိုၼ်းႁဵတ်းလႆႈၶႃႈၼႃႇ။ ႁဝ်းၶႃႈမႃးတူၺ်းလၢႆလၢႆမိူင်းဢႃႉၼႃႇ မိူၼ်ၸိူင်ႉၼင်ႇႁဝ်းၶႃႈဝႃႈၼၼ်ႉၼႃႇ ရတ်ႉသျႃးၼႆႉ ၽိတ်းတဵမ်တဵမ်ၶႃႈၼႃႇ။ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉၵေႃႈ လူင်းလၢႆးမိုဝ်းဝႃႈ ရတ်ႉသျႃးၼႆႉၽိတ်းဢႃႉ ထိုင်တီႈပေႃးလႆႈလုမ်းတြႃး ICJ ၵေႃႈယင်းတႅပ်းတတ်းဝႃႈ ပူႇတိၼ်ႇၼႆႉၽိတ်းဢႃႉ ဢွၵ်ႇမၢႆၺွပ်းပူႇတိၼ်ႇဢႃႉၼႃႇ ပရထႃးၼႃးထိပေႃးတီးပူႇတိၼ်ႇ ၶွင်ရတ်ႉသျႃးၼၼ်ႉၶႃႈၼႃႇ။ ၵူၺ်းၵႃႈ မၼ်းမီးပူႇတိၼ်ႇၼႆႉ ၼိုင်ႈ ၶဝ်ပဵၼ်လုၵ်ႈၸုမ်းထႃႇဝရႃႉ ႁွင်ႉဝႃႈ သမႃႇၸိၵ်ႉထႃႇဝရႃႉၼၼ်ႉၶႃႈၼေႃႈ။ ပဵၼ်လုၵ်ႈၸုမ်းထႃႇဝရႃႉၼႂ်း လွင်ႈမၼ်ႈၵိုမ်းၶွင်ၸၢတ်ႈၸိုင်ႈလုမ်ႈၾႃႉၼႆႉ မီးၶဝ်ႁႃႈမိူင်းၼႆႉၼႃႇ။ ပေႃးၶဝ်ႁႃႈမိူင်းၼႆႉ ပႆႇပဵၼ်သဵင်လဵဝ် ယွၼ်ႉပိူဝ်ႈၶဝ်မီးၶေႃႈတူၵ်းလူင်းၵၼ်ဝႃႈ တေႁဵတ်းသင် တေတိုၵ်းၽႂ် တေဢဝ်ႁႅင်းသိုၵ်း တေၸႂ်ႉႁႅင်းသိုၵ်း UN ၼႆႉ တေလႆႈဢဝ်ၾႆးၶဵဝ်တင်းႁႃႈၵေႃႉၼႃႇ ပွင်ႇဝႃႈ တေလႆႈဢၶႂၢင်ႉတႃႇႁႃႈမိူင်းၼႆႉ တဵမ်တဵမ် လဵဝ်မီးၽႂ်သၢၼ်ၶတ်း။ ပေႃးဝႃႈမီးမိူင်းလႂ်မိူင်းၼိုင်ႈသၢၼ်ၶတ်းၼႆ တေဢမ်ႇၸၢင်ႈၸႂ်ႉသိုၵ်း UN ၼႆႉ ၶဝ်ႈတိုၵ်း မိူင်းလႂ်မိူင်းၼိုင်ႈၼႃႇ။ ၵမ်းၼႆႉ ယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ ဢီႇရၢၵ်ႈၶႃႈ။ ဢီႇရၢၵ်ႈၼႆႉ ယွၼ်ႉပိူဝ်ႈမၼ်းပဵၼ်ၽူႈၵေႃႇၵၢၼ်ႁၢႆႉၼႃႇ။ မိူဝ်ႈၼၼ်ႉ ဢမေႇရိၵၢၼ်ႇၵေႃႈ ၶဝ်ႈၵႂႃႇတိုၵ်းဢႃႉ။ ရတ်ႉသျႃးၶဝ်ၵေႃႈ ယုၵ်ႉမိုဝ်းပၼ် ၶႄႇၶဝ်ၵေႃႈ ပိုတ်ႇၾႆးၶဵဝ်ပၼ်။ မိူၼ်ၸိူင်ႉၼင်ႇ တိုၵ်း IS တီႈၼႂ်းမိူင်းသီးရီးယႃးၵေႃႈ လႆႈမိူၼ်ၵၼ်။ ၽႂ်လၢႆလၢႆမိူင်း ၶဝ်ႈတိုၵ်းလႆႈ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဢမ်ႇမီးၽႂ်ႁွင်းႁပ်ႉဝႆႉပၼ် ၸုမ်း IS။ မိူၼ်ၸိူင်ႉၼင်ႇ ၸုမ်းဢႄႇလ်ၵွႆႇတႃႇၵေႃႈ မိူၼ်ၵၼ်၊ ဢမ်ႇမီးၽႂ်ႁပ်ႉႁွင်းပၼ် ၸုမ်းဢႄႇလ်ၵွႆႇတႃႇ။ ၵမ်းလိုၼ်းမႃး ဢမေႇရိၵၢၼ်ႇၶဝ်ၼႆႉ ဢွၼ်ႁူဝ်ၼမ်းၼႃႈ ၶဝ်တိုၵ်းၶႄႇၶဝ်ၵေႃႈ သူင်ႇၵူၼ်းၶဝ်ၸွႆႈၽွင်ႈ။ ၵမ်းလိုၼ်းမႃးၵေႃႈ ႁဵတ်းႁႂ်ႈၸုမ်းဢႄႇလ်ၵွႆႇတႃႇၵေႃႈ ၵူၼ်ႇပင်းၵႂႃႇ၊ ၸုမ်း IS ၵေႃႈ ၵူၼ်ႇပင်းၵႂႃႇ။ ယွၼ်ႉပိူဝ်ႈၶဝ်ႁႃႈမိူင်းၼႆႉ မႃးႁူမ်ႈမိုဝ်းၵၼ်၊ ယွၼ်ႉပိူဝ်ႈၶဝ်ၸိူဝ်းၼႆႉ လႆႈၶေႃႈၵၢဝ်ႇႁႃဝႃႈ ပဵၼ်ၽူႈၵေႃႇၵၢၼ်ႁၢႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ သိုၵ်းမၢၼ်ႈၼႆႉၼႆႉ ပေႃးဝႃႈမၼ်းမီးဝႆႉသွင်မိူင်းၼႆႉ ၶႄႇလႄႈရတ်ႉသျႃးၼႆႉ ပဵၼ်သမႃႇၸိၵ်ႉထႃႇဝွၼ်းၶႃႈၼႃႇ၊ ဢၼ်ႁွင်ႉဝႃႈ တႆးႁဝ်းတေႁွင်ႉဝႃႈ ထႃႇဝရႃႉၶႃႈၼေႃႈ၊ ပဵၼ်လုၵ်ႈၸုမ်းဢၼ်ယူႇဝႆႉတေႃႇၸူဝ်ႈဢႃႉၼႃႇ၊ ၶဝ်ၼႆႉ ဢမ်ႇမီးလွင်ႈလႅၵ်ႈလၢႆႈသင်။ ယွၼ်ႉၼႂ်းပၵ်းပိူင် ၵူတ်ႇပတ်ႉသႁပရႃႇၸႃႇၸၢတ်ႈၼႆၶႃႈၼေႃႈ၊ ထႆးၶဝ်ႁွင်ႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ၼႂ်းၶဝ်ႁႃႈမိူင်းၼႆႉ ပဵၼ်ပိူင်မၼ်းဢႃႉၼႃႇ၊ ၼႂ်းၶဝ်ႁႃႈမိူင်းၼႆႉ ပဵၼ်ပိူင်ဢႃႉ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ၾရင်ႇသဵတ်ႈၶဝ် ဢင်းၵိတ်ႉၶဝ်ၼႆႉတႄႉ ၶဝ်တိုၼ်းၵႂႃႇၸွမ်းၵၼ် သဵင်လဵဝ်ၵၼ်တႃႇသေႇဢႃႉၼႃႇ။ ၵူၺ်းၵႃႈ မၼ်းမီးၶႄႇၼႆႉ ၶႄႇလႄႈရတ်ႉသျႃးၼႆႉ ၶဝ်ၵေႃႈတိုၼ်းပဵၼ်သဵင်လဵဝ်ၵၼ်တႃႇသေႇဢႃႉ။